မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ် 4 လွင်ႈ 12 ၶမ်ႈ တူၵ်းမႅၼ်ႈဝၼ်းထီႉ 5 လိူၼ်ဢေႇပရႄႇ ပီ 2024 ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၢၼ်ႉၵၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၶႅပ်းမၢၼ်ႇတူၵ်းတႅၵ်ႇသႂ်ႇၵူၼ်းႁဵတ်းၵၢၼ်သီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်း တီႈဝဵင်းဢွင်ႇပၢၼ်း။ ၵူၼ်းပၢႆႈၽေးဝဵင်းမိူင်းမိတ်ႈ ပႆႇႁတ်းပွၵ်ႈၶိုၼ်းႁိူၼ်း ယွၼ်ႉၸုမ်းယိပ်းၵွင်ႈၵၢင်ႇ ယူႇသဝ်းဝႆႉၸွမ်းဝဵင်း။ ၾိင်ႈလူႇတၢၼ်းသပေႇမႆႉၵၢင်း ၽွင်းၶၢဝ်းသွၼ်းၼမ်ႉလိူၼ် 5။ ပွင်ႇၵႂၢမ်းပီ 1996 97 လႄႈ ပီငရၢႆးလူင် တွၼ်ႈလိုၼ်းသုတ်း ၸဵမ်ၸိူဝ်းၼႆႉၶႃႈဢေႃႈ။ မိူဝ်ႈဝႃး ယၢမ်းဝၢႆးဝၼ်း 3 မူင်းၼႆႉ တီႈပွၵ်ႉ 3 ၼႂ်းဝဵင်းဢွင်ႇပၢၼ်း ၶႅပ်းမၢၼ်ႇၼိူဝ်လူတ်ႉၵႃး တူၵ်းသႂ်ႇၵူၼ်းသီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၾၢႆႇၸွႆႈထႅမ်ၶဝ် လၢတ်ႈတီႈႁဝ်းၶႃႈဝႃႈ ၽွင်းၵူၼ်းႁဵတ်းၵၢၼ် တိုၵ်ႉဢွၼ်ၵၼ်တေႃႉၶႅပ်းမၢၼ်ႇလူင်းၵႃးၼၼ်ႉ မၢၼ်ႇတူၵ်းတႅၵ်ႇသႂ်ႇၵူၼ်းႁဵတ်းၵၢၼ်သီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်း။ ၽွင်းတေႃႉၶႅပ်းမၢၼ်ႇၼၼ်ႉ ဢမ်ႇမီးၶိူင်ႈမႆႉၶိူင်ႈမိုဝ်းၸႂ်ႉတိုဝ်းလႄႈ ၶႅပ်းမၢၼ်ႇၸင်ႇၵူၼ်ႇတူၵ်းသႂ်ႇ ၺႃးၵူၼ်းႁဵတ်းၵၢၼ် တႃႇသွင်ၵေႃႉၼႆႉ တိူဝ်ႉမၢတ်ႇၸဵပ်းတီႈတိၼ်ႁႅင်းလႄႈ လႆႈသူင်ႇယူတ်းယႃတူဝ်ဝႆႉ ႁူင်းယႃၸဝ်ႈတၢမ်ႇထုၼ်း ၼႂ်းဝဵင်းတူၼ်ႈတီး၊ ထႅင်ႈသွင်ၵေႃႉတႄႉ သူင်ႇယူတ်းယႃတူဝ်ဝႆႉတီႈ ႁူင်းယႃၼႂ်းဝဵင်းဢွင်ႇပၢၼ်းၼႆၶႃႈ။ ၵူၼ်းႁဵတ်းၵၢၼ်သီႇၵေႃႉ ဢၼ်ၺႃးမၢၼ်ႇတႅၵ်ႇသႂ်ႇၼႆႉ ဢႃႇယုမီးၼႂ်းၵႄႈ 25 ထိုင် 30 ပီ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းမိူင်းၸိူဝ်းႁဵတ်းႁႃၸဝ်ႉၵိၼ်ၶမ်ႈ ၼႂ်းဝဵင်းဢွင်ႇပၢၼ်းၼႆၶႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ဝၢၼ်ႈမိူင်းသုၵ်ႉယုင်ႈ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ ၵမ်ႈၽွင်ႈဢမ်ႇမီးၵၢၼ်တႃႇႁဵတ်း ဢမ်ႇမီးၼႃႈၵၢၼ်ဢၼ်မၼ်ႈၵိုမ်း။ ယွၼ်ႉၼၼ် သင်ဝၢၼ်ႈမိူင်းတေပဵၼ်ၼႆၵႂႃႇထႅင်ႈၶၢဝ်းယၢဝ်းၼႆၸိုင် ၵူၼ်းမိူင်းၸိူဝ်းယူႇၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်ၵေႃႈ ၸၢင်ႈထူပ်းလွင်ႈယၢပ်ႇၽိုတ်ႇထႅင်ႈတင်းၼမ်ၼႆၶႃႈ။ ၼႂ်းဝဵင်းမိူင်းမိတ်ႈၼႆႉ ပၢင်တိုၵ်းယဵၼ်ဝႆႉသေတႃႉ ၸုမ်းယိပ်းၵွင်ႈၵၢင်ႇၶဝ် တိုၵ်ႉယူႇသဝ်းဝႆႉ ၸွမ်းဝၢၼ်ႈၸွမ်းဝဵင်းလႄႈ ၵူၼ်းပၢႆႈၽေးၶဝ် ပႆႇႁတ်းပွၵ်ႈၶိုၼ်းႁိူၼ်းယေး။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းမူဝ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပၢင်တိုၵ်းၼႂ်းၸႄႈဝဵင်းမိူင်းမိတ်ႈၼႆႉ ယဵၼ်ဝႆႉမီးၶၢဝ်းတၢင်း 2 လိူၼ်ပၢႆယဝ်ႉသေတႃႉ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ ပႆႇႁတ်းပွၵ်ႈမိူဝ်းယူႇၶိုၼ်းၸွမ်းႁိူၼ်းၸွမ်းယေး ယွၼ်ႉမႆႈၸႂ်ၵူဝ်ပဵၼ်ပၢင်တိုၵ်းၶိုၼ်းၼႆၶႃႈ။ ဢေႃႈ မၼ်းတေယဵၼ်ၸႂ် ၵူဝ်ပဵၼ်ပၢင်တိုၵ်းထႅင်ႈၼႃႇၼႆႉ ၵေႃႈယိင်ႈၶႅပ်ႇယူႇၼႆႉ မီးမႃး မီးတိုၵ်းတၢင်ႇၸုမ်းယၢမ်းလဵဝ် တွင်းသိူဝ်ႇၼႆႉၼႃႇ တွင်းသိူဝ်ႇၶႅပ်ႇယူႇၼႃႇ။ ပၢင်တိုၵ်းပဵၼ်ၼၼ်ႉၵေႃႈ ပိူၼ်ႈၵၼ်ၵူဝ်ၼႃႇ ယၢမ်ႈပဵၼ်ၼႂ်းပွၵ်ႈၼႃႇ ပိူၼ်ႈၵေႃႈၵူဝ် ပႆႇႁတ်းမိူဝ်းယူႇမူတ်းမူတ်းၼႃႇ။ တႄႇဝႃႈ မၼ်းတၢမ်ႇယၢမ်ႈပဵၼ်ၵေႃႈ ၶဝ်ၵေႃႈပဵၼ် ၶၼ်ပဵၼ်ၼႂ်းဝဵင်းၼႃႇ ပိူၼ်ႈၵေႃႈၵူဝ်ၼၼ်ႉၼႃႇ။ တႄႇဝႃႈ ၵူၼ်းၼႆႉၼႃႇ တႄႇၶဝ်ဢမ်ႇပေႃးယူႇၼႂ်းဝၢၼ်ႈၼႃႇ မိူဝ်းယူႇတီႈၼႆႈ ၼႆႉၼႃႇ ယူႇၼႂ်းသူၼ်ၼႃႇ မိူဝ်းဝၢၼ်ႈယူႇတၢမ်မိူင်းၼႃႇ ပိူၼ်ႈသမ်ႉၵူဝ်ၼႃႇ။ ၼႆႉၵေႃႈ မၼ်းၼိုင်ႈဝၢၼ်ႈၽႃႈတေႃႇၼႃႇ ၼိုင်ႈဝၢၼ်ႈၵေႃႈမီးၵူၼ်းၼႃႇ ယူႇၼႂ်းသူၼ်ၼမ်ၼမ်ၼႆႉၵေႃႈ တႄႇၶဝ်ၼႂ်းသူၼ်ထူဝ်ႇၼႃႇ ယူႇၼႂ်းသူၼ်ထူဝ်ႇ မိူဝ်ႈတႄႇဝၢၼ်ႈၼိုင်ႈဝၢၼ်ႈၼႃႇ ၶဝ်ႁတ်းယူႇၼႂ်းဝၢၼ်ႈၼႃႇ ၶဝ်ဢမ်ႇႁတ်းယူႇၼႂ်းဝၢၼ်ႈ။ ယၢမ်းလဵဝ် ၵၢတ်ႇလူင်ၼႂ်းဝဵင်းမိူင်းမိတ်ႈၵေႃႈ ၺႃးၸၢၵ်ႇမၢၵ်ႇသေၾႆးမႆႈဝႆႉလႄႈ တႃႇတေႁဵတ်းလွင်ႈၵႃႉၶၢႆၶိုၼ်းၸိူဝ်းၼႆႉၵေႃႈ ပႆႇၸၢင်ႈၼႆၶႃႈ။ ဢေႃႈ ၸဝ်ႈ ၸဝ်ႈ မၼ်းပဵၼ်ၸိူင်ႉၼႆၵေႃႈ ၵၢတ်ႇၵေႃႈ မၼ်းဢမ်ႇမီးၵၢတ်ႇလူင်ဢႃႈၼႃႇ မီးၵၢတ်ႇ ၵၢတ်ႇႁွတ်ႈၶဵဝ်ဢႃႈ မၼ်းပဵၼ်ၵၢတ်ႇလူင်ၾႆးမႆႈၼႃႇ။ ဢေႃႈ ၸိူင်ႉၼႆၵေႃႈ ႁူႉဝႃႈ ႁွတ်ႈပိုတ်ႇ မီးၵူၼ်း 13 ၵေႃႉဢႃႈ မၼ်းၶဝ်ပိုတ်ႇ ၵၢတ်ႇလၢႆ ၵူၼ်းပိုတ်ႇၼႃႇ ဝၼ်းၼႆႉ 13 ၵေႃႉဢႃႈ ႁွတ်ႈပိုတ်ႇ ပိုတ်ႇႁတ်းၵၼ်ၼႃႇ ႁတ်းၵႂႃႇ မၼ်းၵေႃႈႁတ်းၶၢႆၼႃႇ ၵေႃႈမၼ်းၵေႃႈ ၵေႃႈသိုဝ်ႉၵူၼ်းၼႃႇ ၼႂ်းဝဵင်းၼႆႉ ၶဝ်ၵေႃႈ ၼႆႉ ၵူၼ်းပေႃးလဵဝ်ၼႆႉ မႃးသိုဝ်ႉၵူၼ်းတႆးၼႃႇ ၸွမ်းဝၢၼ်ႈၼႃႇ တၢင်းၼိူဝ်မၼ်းပဵၼ်ၶၢႆၼေႃႈ။ ၵေႃႈသိုဝ်ႉသင် သိုဝ်ႉယႃႈ သိုဝ်ႉသင်ၼႆႉ မႃးသိုဝ်ႉတၢင်းပွတ်းတႆးၼႃႇ။ ၼႂ်းဝဵင်းၵေႃႈပဵၼ် ၼႂ်းဝဵင်းၼႆႉ မၼ်းပိုတ်ႇသႅင်ၼႃႇ သႅင်ၼၼ်ႉ မၼ်းမီးဝႃႈ မၼ်းမီးသႅင်သင်ဝႃႈ ၵေႃႈလႆႈမီးၵူၼ်းဢိတ်းဢွတ်းၶဝ်ၼႃႇ။ ၼႂ်းဝၼ်းထီႉ 2 လိူၼ်ဢေႇပရႄႇ ပီ 2024 ၼႆႉၵူၺ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ တီႈဝၢၼ်ႈမိူင်းလိူဝ်ႇ ၼႂ်းၸႄႈဝဵင်းမၢၼ်ႈပဵင်း ၸႄႈတွၼ်ႈမိူင်းမိတ်ႈ ၼႆႉၵေႃႈ ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းဝၢၼ်ႈႁူၵ်းၵေႃႉလူႉတၢႆ ၼႂ်းၼၼ်ႉယင်းပႃးမုၼ်ၸဝ်ႈပႃးၼိုင်ႈ။ ၽွင်းပၢင်တိုၵ်းသိုၵ်းမၢၼ်ႈတင်းသိုၵ်းၶၢင် KIA ဢၼ်ပူၼ်ႉမႃးၼႂ်းလိူၼ်ၸၼ်ႇဝႃႇရီႇ ပီ 2024 ၼႆႉၵေႃႈ ႁိူၼ်းယေးၵူၼ်းမိူင်းၼႂ်းၸႄႈဝဵင်းမိူင်းမိတ်ႈ ၺႃးၾႆးမႆႈလူႉၵွႆၼပ်ႉႁူဝ်ပၢၵ်ႇ ၵူၼ်းဝၢၼ်ႈၵူၼ်းမိူင်းလႆႈပၢႆႈယၢၼ်ႁိူၼ်းယေးၼပ်ႉႁူဝ်ႁဵင်ၼႆၶႃႈ။ ယၢမ်းလဵဝ် ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ တေမႃးဝဵင်းတႃႈၶီႈလဵၵ်းလႄႈ သိုၵ်းမၢၼ်ႈဢဝ်ႁူမ်ႇလူမ်ႈၼႂ်းဝဵင်းတႃႈၶီႈလဵၵ်းႁၢဝ်ႈႁႅင်း။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းၼႂ်းဝဵင်းတႃႈၶီႈလဵၵ်းၵႂႃႇမႃးယၢပ်ႇၽိုတ်ႇ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၶွၼ်ၸဵင် တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ တႄႇဢဝ်ဝၼ်းထီႉ 1 ထိုင်ဝၼ်းထီႉ 6 လိူၼ်ဢေႇပရႄႇ ပီ 2024 ၼႆႉ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ တေမႃးၶဝ်ႈႁူမ်ႈပၢင်လုမ်းလႃးသၢင်းၵျူဝ်ႇၶၢပ်ႈတူဝ် သြႃႇၸဝ်ႈလူင်ဝတ်ႉသၢႆမိူင်း ဝဵင်းတႃႈၶီႈလဵၵ်း။ ၾၢႆႇသိုၵ်းမၢၼ်ႈ ဢဝ်ႁူမ်ႇလူမ်ႈၼႂ်းဝဵင်းလႄႈ ၵူၼ်းမိူင်းၵႂႃႇမႃးယၢပ်ႇၼႆၶႃႈ။ တီႈၼႆႈၵေႃႈ မေႃဝႃႈၼိုင်ႈ ၵွႆးယူႇၵွႆးၵဵပ်းၵႂႃႇတိၵ်းတိၵ်းၼႃႇ။ ၵူၼ်းပႂ်ႉယၢမ်းၶဝ် ၵူၼ်းဢဝ်လူင်ၸုင်ႇၼႆႉ ၶဝ်လႆႈတိုၼ်းမီးၼႆၼႃႇၼေႃႈ တိၵ်းတိၵ်းဢႃႈ။ ပိူၼ်ႈပႂ်ႉၵူႈသွႆးဢႃႈ တႃႇၶဝ်ႈတႃႇဢွၵ်ႇၵေႃႈယင်းယၢပ်ႇဢႃႈ။ ပေႃးဝႃႈတေမီးၵူၼ်းလူင်းမႃးၼႆၵေႃႈ ၶဝ်ဢမ်ႇပၼ်ၽႂ်ၵႂႃႇၵေႃႈမႃးမႃးဢႃႈ။ ယၢမ်းၶဝ်ၵေႃႈပဵၼ်လုၵ်ႈၸုမ်းမူတ်းဢႃႈ ၵမ်းၼၼ်ႉၼႆႉ ယင်းၼႆႉ။ ၵူၼ်းမိူင်းၼႂ်းဝဵင်းတႃႈၶီႈလဵၵ်းၶဝ် ယင်းလၢတ်ႈႁဝ်းၶႃႈဝႃႈ ပေႃးတေဢွၵ်ႇႁိူၼ်းၵၢင်ၶမ်ႈၵၢင်ၶိုၼ်းၵႂႃႇတၢင်းၼွၵ်ႈၵေႃႈ လႆႈယၢပ်ႇဝႆႉ။ လႆႈႁၼ်ၸဵမ်ၼႂ်းဝဵင်းၸွမ်းသဵၼ်ႈတၢင်း တေႃႇပေႃးထိုင်ဝတ်ႉသၢႆမိူင်းၸိူဝ်းၼႆႉၵေႃႈ သိုၵ်းၶဝ်ပႃးၵွင်ႈသေ ပႂ်ႉၸွမ်းၶၢင်ႈတၢင်း။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းၶဝ်မႆႈၸႂ် ၵူဝ်ၵႂႃႇမႃးႁဵတ်းၵၢၼ် ဢမ်ႇၶိုတ်းၶၢဝ်းယၢမ်းၼႆၶႃႈ။ ပႂ်ႉၼမ် ၼမ်ဢဝ်ဢလူဝ်ႇ တႃႇတေၶဝ်ႈၼႂ်းပၢင်ပွႆးၶဝ် ၶဝ်သၵႅၼ်း တဵင်ႈပိူၼ်ႈတေၶဝ်ႈဝၢင်းၼိုင်ႈပဵၼ်ၼႆ မၼ်းမၢၼ်ႈပႂ်ႉၼမ်ၼႃႇလႃႈ ဢမ်ႇၶႂ်ႈတႃႇၵူဝ် ပေႃးပိူၼ်ႈႁဵတ်းတီႈၶဝ်ၼႆ ႁဝ်းၵူဝ်ၺႃးယွၼ်ႉမၼ်းၼေႃႈ ႁဝ်းၵေႃႈလႆႈလူလႆႈဝႆႈယူႇၼႆ တီႈပွႆးတႄႉဢမ်ႇၵႂႃႇယဝ်ႉၼႆ။ ယၢင်ႇၼႆ ၼႆႉၼမ်ႁိုဝ် ၵူၼ်းမႃးၼမ် ပိူၼ်ႈလႆႈမႃးၵွၼ်ႇ ပိူၼ်ႈၸႅတ်ႈ ပိူၼ်ႈထၢမ် ၼႆ ပိူၼ်ႈၵေႃႈဢမ်ႇၶႂ်ႈ။ သြႃႇၸဝ်ႈလူင် တွၵ်ႇတႃႇ ၽတ်ႉထၼ်ႇတ ထမ်ႇမသီႇရိ ႁိုဝ် ၶူးဝႃးပူႇသႅင်လႃႈ ဝတ်ႉသၢႆမိူင်းၼႆႉ ဢႃႇယုၸဝ်ႈမီး 97 ဝႃႇၸဝ်ႈလႆႈ 77 ဝႃႇသေ လူႉလွၼ်ႇၵႂႃႇ မိူဝ်ႈဝၼ်းထီႉ 8 လိူၼ်ၾႅပ်ႇဝႃႇရီႇ ပီ 2024။ တီႈၼႂ်းပၢင်လုမ်းလႃးသၢင်းၵျူဝ်ႇ ၶၢပ်ႈတူဝ်သြႃႇၸဝ်ႈလူင်ၼႆႉ တႄႇဢဝ်ဝၼ်းထီႉ 1 ထိုင်ဝၼ်းထီႉ 6 လိူၼ်ဢေႇပရႄႇ ပီ 2024။ ၼွၵ်ႈလိူဝ်ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇယဝ်ႉ ယင်းမီးသင်ႇၶႃႇၸဝ်ႈၸၼ်ႉၸိုင်ႈမိူင်း မိူၼ်ၼင်ႇ သြႃႇၸဝ်ႈသီတၵူႇလႄႈ သြႃႇၸဝ်ႈဝသီႇပဵၵ်ႉ ၸိူဝ်းၼႆႉၵေႃႈ တေမႃးႁေႃးတြႃးပၼ်ပႃးၼႆၶႃႈ။ Meraya majjapamādaṭṭhānā veramaṇī sikkhāpadaṃ Loke sattavā lilikkhomi. ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ယီႈထႅၼ်ႈမိူင်း တေဢွၼ်ဢဝ်ပီႈၼွင်ႉႁဝ်းၵႂႃႇလဵပ်ႈႁဵၼ်းတူၺ်း ၾိင်ႈလူႇတၢၼ်း မွၵ်ႇသပႄႇမႆႉၵၢင်း ၽွင်းၶၢဝ်းသွၼ်းၼမ်ႉလိူၼ်ႁႃႈၼႆႉၼႆၶႃႈဢေႃႈ။ ပေႃးထိုင်ၽွင်းလိူၼ်ႁႃႈသွၼ်းၼမ်ႉမႃးၼႆ ပီႈၼွင်ႉတႆးႁဝ်း ၵႆႉၶဝ်ႈထိူၼ်ႇၶဝ်ႈပႃႇ ႁႃမႆႉသပႄႇ မႆႉၵၢင်းၸိူဝ်းၼႆႉ မႃးမတ်ႉၵိုၵ်းၵၼ်သေ လူႇတၢၼ်းၽွင်းသၢင်းၵႅၼ်ႇ။ တႃႇတေလူႇၽွင်းသၢင်းၵႅၼ်ႇၼႆႉ လိူဝ်သေမႆႉသပႄႇမႆႉၵၢင်းယဝ်ႉ လူဝ်ႇသင်ထႅင်ႈလၢႆလၢႆၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ပေႃးဝႃႈ ပေႃးသၢင်းၵႅၼ်ႇထိုင်မႃးၼႆ တီႈႁပ်ႉသၢင်းၵႅၼ်ႇႁဝ်းၼႆ ပိူၼ်ႈႁႅၼ်းမွၵ်ႇမွၼ်းၼမ်ႉဢၼ်ႁေ မီးၸဵတ်းမဵဝ်းၸိူဝ်းၼၼ်ႉၼၼ်ႉၼႃႇ ဢၼ်ပီႈၼွင်ႉဢဝ်ၵႂႃႇလူႇဢၼ်ထုင်ႉတႆးႁဝ်းၼၼ်ႉၼႃႇၼေႃႈ။ ထူဝ်ႇႁႄႉႁေ ယႃႈၽႅတ်ႈႁေ ႁမ်ႉမႆႉၵၢင်းႁေ မႆႉသပႄႇႁေ ႁမ်ႉၽၵ်းၵုမ်ႇႁေ မၢၵ်ႇၵႃႇႁေ မႆႉမၼ်းၶဵၼ်ႁေ မီးၸဵတ်းမဵဝ်းၼႆႉ ဢၼ်ပိူၼ်ႈတေၵႆႉဢဝ်လူႇ ပၼ်တီႈၸွမ်းၽြႃးပဵၼ်ၸဝ်ႈၼၼ်ႉၼႃႇၼေႃႈ။ လွင်ႈတၢင်းဢၼ်လႆႈလူႇမွၵ်ႇသပႄႇမႆႉၵၢင်းၽွင်းသၢင်းၵႅၼ်ႇၼႆႉၵေႃႈ ပီႈၼွင်ႉတႆးႁဝ်းမီးလွင်ႈယုမ်ႇယမ်ဝႃႈ တေလွတ်ႈၵၢင်းယၢၼ်ၽေးၶဵၼ်ၵူႈလွင်ႈ။ ပိူၼ်ႈဢဝ်ၼႆႉ ယႃႈၽႅတ်ႈၼႆႉ မၼ်းႁၢမ်းပဵၼ်ၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈၼႆႉ ပေႃးလႆႈမႃးဢဝ်သိူဝ်ႇပၼ်သင်ႁဝ်းၼႆ ပလၢင်ႇၼႆႉမၼ်းၽုတ်းၶိုၼ်ႈမႃးပၼ်ၼၼ်ႉၼႃႇ။ ဢၼ်ယႃႈၽႅတ်ႈၼႆႉၼႃႇ ၵမ်းၼႆႉႁၢမ်းဢၼ်မၼ်းထူဝ်ႇႁႄႉၼေႃႈ ၼႆႉၵေႃႈ မၼ်းႁၢမ်းႁႄႉပၼ်လႆႈယေႃးၵႃႇမဵဝ်းဢမ်ႇလီတင်းလူင်ၼႆႉ မၼ်းႁႄႉပၼ် ၸိုဝ်ႈတႆးႁဝ်းၼႆႉ မၼ်းဢွၵ်ႇမႃးပဵၼ်မႆႉၵၢင်းၼၼ်ႉၼေႃႈ။ ၼႆႉၵေႃႈ မၼ်း ဢၼ်မဵဝ်းဢမ်ႇလီတင်းလူင်ၼႆႉ မၼ်းၵၢင်းသဵင်ႈသဵင်ႈၼၼ်ႉၼႃႇ။ ပေႃးဝႃႈၶဝ် ၽုၵ်ႇၵႃႈၵျွင်းၵေႃႈလႆႈပႃးၼႃႇ ၶႂ်ႈၽုၵ်ႇၵႃႈလႂ်ၵေႃႈလႆႈၼၼ်ႉၼႃႇ။ ၵမ်းၼႆႉႁၢမ်းမႆႉသပႄႇၼေႃႈ ၼႆႉ မၼ်းႁၢမ်း ဢၼ်ၵူႈမဵဝ်းၵူႈမဵဝ်းၼႆႉ မၼ်းပေႇပၼ်။ ၵမ်းၼႆႉ မိူၼ်ၸိူင်ႉႁဝ်းဝႃႈ ၽၵ်းၵုမ်ႇ မၢၵ်ႇၵႃႇၼႆႉ မၼ်းၽၢတ်ႇ တွင်ႉၵေႃႈၵိုတ်းၼႆႉ မၼ်းၵေႃႈၶဝ်ႈပႃးဢီႈယႃႈၼႂ်း ဢၼ်ႁဝ်းဝႃႈ ပေႃးၼႂ်းသၢင်းၵႅၼ်ႇၼၼ်ႉၼႃႇၼေႃႈ။ မၼ်းၶႄႇၼေႃႈ ၼႆႉၵေႃႈ မၼ်းပဵၼ်မွၵ်ႇ ပေႃးဝႃႈလိူၼ်ဢီႈသင်ၼႆႉ ပေႃးဝႃႈၶဝ်ႈမွၵ်ႇမၼ်းၶႄႇၼႆႉၼႆ ပိူၼ်ႈဢဝ်လူႇဢဝ်တၢၼ်းပၼ်ၼႆႉ မၼ်းပဵၼ်ဢၼ်ၶႄႇ ၵႅတ်ႇၶႄႁႄႉပၼ်မဵဝ်းဢမ်ႇလီတင်းလူင်ၼၼ်ႉၼႃႇၼႃႇ။ မၼ်းပဵၼ်ၸဵတ်းမဵဝ်းဢၼ်ၼႆႉ။ ပေႃးၸွမ်းဝၢၼ်ႈၼွၵ်ႈၼႃးပၢင်ႇၼႂ်းလွႆၼႆႉတႄႉ ပိူၼ်ႈၵႂႃႇယႃႉၵႂႃႇၽၼ်းမၼ်း ပိူၼ်ႈၵႂႃႇႁႄႉႁၢင်ႈၼႆႉတႄႉ မီးယူႇလိူင်ႇၵူၺ်း။ မွၵ်ႇသပႄႇမႆႉၵၢင်းၼႆႉ ပီႈၼွင်ႉတႆးႁဝ်းၵမ်ႈၼမ်တေၵႆႉႁႅၼ်းသေ လူႇဝႆႉၵွၼ်ႇၼႃႈဝၼ်းသၢင်းၵႅၼ်ႇလူင်း။ ၵမ်ႈၽွင်ႈၵေႃႈယုမ်ႇယမ်ဝႃႈ ႁႅၼ်းလူႇပႂ်ႉႁပ်ႉသၢင်းၵႅၼ်ႇၼႆၶႃႈ။ မီးပီႈၼွင်ႉထုင်ႉၽႂ်ထုင်ႉမၼ်း ၵမ်ႈၽွင်ႈၵေႃႈ ဢဝ်လူႇ 3 ဝၼ်း 3 ၶိုၼ်း၊ ၵမ်ႈၽွင်ႈၵေႃႈ လူႇ 7 ဝၼ်း 7 ၶိုၼ်း ႁဵတ်းၼႆ၊ ၵမ်ႈၽွင်ႈ လူႇ 5 ဝၼ်း 5 ၶိုၼ်း ႁဵတ်းၼႆၼၼ်ႉၼႃႇ။ ပေႃးၵႂႃႇလူႇဝႃႈၼႆၵေႃႈ ၵႂႃႇလူႇတီႈၵၢၼ်ႇတီႈၵျွင်းၼၼ်ႉၼေႃႈ။ ပေႃးလူႇတီႈၵၢၼ်ႇတီႈၵျွင်းဢႃႈၼႆၵေႃႈ ႁဝ်းၵႂႃႇလူႇဝႃႈၼႆၵေႃႈ ၵႂႃႇၶၢမ်ႇသိၼ်ၶၢမ်ႇသၢင်ႇဢၼ်ႁေၼႆၵေႃႈ ပိူၼ်ႈပၢင်းၽြႃးၼႆႉ ၼၼ်ႉၵေႃႈ ပိူၼ်ႈသွၼ်ႈပႅင်ႇၼမ်ႉၽြႃးၼႆႉ ၼႆၵမ်းၼႆႉ ပိူၼ်ႈၵႂႃႇယွၼ်း တိုင်ႇၵၢဝ်ႇဝႆႉႁေ ပိူၼ်ႈဢဝ်လူႇပၼ်ႁဝ်းၼၼ်ႉၼႃႇ။ ႁဝ်းဢဝ်ၵႂႃႇလူႇပၼ်ႁေ ဝႃႈႁဝ်းဝႃႈယွၼ်းသူးတင်းၽႂ်တင်းမၼ်းၼၼ်ႉၼႃႇၼေႃႈ။ ဢဝ်မွၵ်ႇၼႆႉသႂ်ႇႁေၼႆၵေႃႈ တင်းမေႃႈတႃႇႁဝ်းၼႆႉ ပေႃးဝႃႈထိုင်ဝၼ်းသၢင်းၵႅၼ်ႇၼႆႉ ပိူၼ်ႈတေၶိုၼ်ႈၵျွင်းပီမႂ်ႇယဝ်ႉၼႆၵေႃႈ ဢွၼ်ၵၼ်ဢဝ်ၵႂႃႇႁေ ၵႂႃႇလူႇၵႂႃႇတၢၼ်းၼၼ်ႉၼႃႇ။ ၾိင်ႈလူႇတၢၼ်းမွၵ်ႇသပေႇမႆႉၵၢင်းၼႆႉ ပီႈၼွင်ႉတႆးႁဝ်း ဢွၼ်ၵၼ်ႁဵတ်းမႃး ၸဵမ်မိူဝ်ႈပၢၼ်ပုမ်ဝၼ်း။ ၵမ်ႈၼမ်ယင်းယုမ်ႇယမ်ဝႃႈ သင်လႆႈၵိၼ်ၽၵ်းၵုမ်ႇ ၼႂ်းဝၼ်းပီမႂ်ႇၼၼ်ႉၼႆၸိုင် ၸဵမ်ၶူဝ်းၶွင်ငိုၼ်းၶမ်း ၸဵမ်လွင်ႈၵိၼ်လွင်ႈယႅမ်ႉၸိူဝ်းၼႆႉၵေႃႈ တေၸၢင်ႈၵုမ်ႇၵႂႃႇတႃႇတင်းပီၼႆၶႃႈဢေႃႈ။ ဢေႃႈၶႃႈ ၽွင်းပီ 1996-97 ဢၼ်ၵူၼ်းမိူင်းတႆးႁဝ်းၶႃႈ ၵမ်ႈၼမ်ဢွၼ်ၵၼ်ႁူႉဝႃႈ ပီငရၢႆးလူင်ၼၼ်ႉ သိုၵ်းမၢၼ်ႈၶႃႈႁႅမ်လူလၢႆ ဢဝ်တၢႆၵူၼ်းမိူင်းတႆး ၼပ်ႉႁူဝ်ႁဵင် လိူဝ်ၼၼ်ႉ လိုပ်ႈႁေႃႈၶၢႆႉဝၢၼ်ႈၶၢႆႉသူၼ် ၼပ်ႉႁူဝ်မိုၼ်ႇ။ ၵဵဝ်ႇလူၺ်ႈၶေႃႈမုၼ်းပိူင်ပဵၼ်ၸိူဝ်းၼႆႉသေ ႁဝ်းၶႃႈတေမႃးၼႄၸိူင်း တႅပ်းသီႇတႅပ်း တွၼ်ႈလိုၼ်းသုတ်းၼႆၶႃႈဢေႃႈ။ 19 ၵေႃႉ လႆႈထၢင်ႇတၢႆတီႈလဵဝ်ၶႃႈ 19 ၵေႃႉ။ ဢၼ်ၼႆႉတႄႉ ၶဝ်မတ်ႉ ၶဝ်တူၺ်းဢၼ်တၢႆဝႆႉၼႆႉ လႆႈဢဝ်ဢိင်ၸွမ်းတူၼ်ႈမႆႉႁေၼေႃႈ၊ ဢဝ်ဢိင်ၸွမ်းတူၼ်ႈမႆႉႁေ ဢဝ်ၸုဢဝ်ဝႆႉၸွမ်းတူၼ်ႈမႆႉၼႂ်းဝူႇၼႆႉႁေလႄႈ ၶဝ်တေယိုဝ်းႁႅမ်တၢႆၼႆ လၢႆလၢႆၵေႃႉ ၼႂ်းတႃႇတီႈၼႆႈတႄႉ 19 ၵေႃႉၼေႃႈ။ ပေႃးၶႃႈတေလူင်းမႃးႁၼ်တႄႉၼေႃႈ၊ ပေႃးၶႃႈလူင်းတၢင်းပဵၼ်ၼၼ်ႉလူင်းမႃးၼႆၵေႃႈ မႃးထိုင်သတီႈ ဢၼ်ၶဝ်ႁႅမ်တၢႆၵူၼ်းတင်းၼၼ်ႉၼၼ်ႉ ဢၼ်တီႈၶဝ် ၵူႈၶဝ်တီႈႁႅမ်တၢႆ မိူဝ်ႈၵႆႈၼၼ်ႉၼေႃႈ။ ပေႃးၼၼ်ၵေႃႈ ႁဝ်းၶႃႈလူင်းမႃးၼႆႉ လႅၼ်ႈလူင်းတူဝ်ၼႆႉ လႅၼ်ႈလူင်းၶဝ်ႈၼမ်ႉၵႂႃႇ။ လႅၼ်ႈဢၼ်ဝႃႈၼၼ်ႉ မၼ်းပဵၼ်ဢၼ်တူဝ်ၼဝ်ႈလႄႈၼေႃႈ။ ပေႃးၼၼ်တႄႉၵေႃႈ ႁိုဝ်ၵေႃႈ ပေႃးၼၼ် ပိူၼ်ႈႁႅမ်တၢႆတႄႉ မၼ်းတေမီးပွတ်းတၢင်းၸိူဝ်းၼၼ်ႉဢေႃႈၼႆ ႁဝ်းၶႃႈလၢမ်းႁူႉလႆႈလႄႈ ႁဝ်းၶႃႈတူၺ်း ပေႃးႁဝ်းၶႃႈတူၺ်းၵေႃႈ တၢင်းပုၼ်ႉၼႆႉ မၼ်းပဵၼ်ၵူၼ်းဢၼ်ႁႅမ်တၢႆၸူးဝႆႉၼေႃႈ တူႇတူႇလၢၼ်ႉလၢၼ်ႉ မဵၼ်မူတ်းၶႃႈၼေႃႈ လႆႈပိၵ်ႉသူပ်းပိၵ်ႉၶၢင်ႈၼႆႉ ႁဝ်းၶႃႈဢွၼ်ၵၼ်ၶဝ်ႈၵႂႃႇတူၺ်း။ ပေႃးၶႃႈပူၼ်ႉၵႂႃႇတူၺ်းၼၼ်ႉၼေႃႈ ပႆမႃးတၢင်းသဵၼ်ႈတၢင်းၼႆႉ မႃးၸိူင်ႉၼႆၶႃႈၼႆႉ ၸိူင်ႉၼႆၼႆႉ ပဵၼ်လေႃႉလၢႆလၢႆၶႃႈ လႆႈၸႅၼ်ႇၼႆႉလႄႈ ဢီးၶဝ်ႈၸွမ်းၽင်ႇတၢင်းၼႆႉလႄႈ ၵမ်ႈၽွင်ႈၵေႃႈ ဢီးၶဝ်ႈၼႂ်းၽင်ႇၼမ်ႉၼၼ်ႉၼႆႉ ၶဝ်ႈသၢၼ်ၵေႃႈ မၢင်မၢင်မိူဝ်ႈမိူဝ်ႈ ၶူးၶဝ်ၵေႃႈ မၢင်မၢင်မိူဝ်ႈမိူဝ်ႈ မီးၸွမ်းၸိူင်ႉၼႆၶႃႈ။ ၸွမ်းၸိူင်ႉၼႆ တေဢဝ်တၢင်းၼၼ်ႉဝႃႈ မၼ်းမီးလေႃႉ ၶႃႈတူၺ်းလႆႈလႄႈ မိူဝ်ႈၼၼ်ႉၼႃႇ မၼ်းၶႂ်ႈမီးမွၵ်ႈ 20 ၸမ်ၸမ်ၶႃႈၼေႃႈ။ မၼ်းၶႂ်ႈမီး 20 ၸမ်ၸမ် မၢင်ဢၼ်ၵေႃႈ မီးႁူဝ် မီးယူႇၼႂ်းၼမ်ႉၼၼ်ႉၶႃႈ။ ပေႃးၶႃႈၶိုၼ်းပၼ်ႇလူင်းၵႂႃႇတၢင်းတႂ်ႈၼၼ်ႉ တၢင်းပုၼ်ႈႁၢတ်ႇသၢႆးတၢင်းတႂ်ႈၼၼ်ႉၼႆႉ ၶႃႈၵေႃႈႁၼ်ၶႅပ်းတိၼ်ၼၢင်းယိင်းဢွၼ်ႇသွင်ၵူႈ ၶႅပ်းတိၼ်ၼၢင်းယိင်းဢွၼ်ႇၵူႈလႄႈ ဢဝ်ပိုၼ်းတွင်ႉဝႆႉႁေၵေႃႈ ဢၼ်ၼၼ်ႉပဵၼ်ၶႅပ်းတိၼ်ၼၢင်းယိင်းဢဝ်ၼႆ ၶႃႈသမ်ႉလၢမ်းဝႃႈ ၶၢဝ်ႇမၼ်းၼႆႉဝၢႆးမႃးဝႃႈ ၶၢဝ်ႇၼၢင်း သမ်ႇမႃႇၼၢင်းလၢဝ် မေႃသွၼ်ၼၢင်းလၢဝ် ဢၼ်ဝႃႈၼၼ်ႉ ၶဝ်ဢဝ်ၶၢမ်ႈၼမ်ႉၵႂႃႇလႄႈ ၵႂႃႇႁႅမ်တၢႆၽၢႆႇပုၼ်ႉၼႆ ၶႃႈသင်ႇဝႃႈ တီႈႁိုဝ်ၵေႃႈ ၶႅပ်းတိၼ်ၼၼ်ႉ မၼ်းပဵၼ်ၶႅပ်းတိၼ်သမ်ႇမႃႇ မေႃသွၼ်ၼၢင်းလၢဝ်ၼၼ်ႉဢဝ်ၼႆ ၶႃႈဝူၼ်ႉမႅၼ်ႈၵႃႈၵၼ်ၼေႃႈ ၼႆ ဢၼ်တၢင်းဝူၼ်ႉၵၼ်ၶႃႈႁၼ်လႄႈ ပေႃးႁၼ်ၼၼ်ႉၼႆ ၸမ်လီၶႃႈ ၸိူင်ႉၼႆလႄႈ ပဵၼ် ၶူဝ်းၶဝ်ႁေလႄႈ လေႃႉၶဝ်ႁေလႄႈ ၶဝ်ႈသၢၼ်ႁေဝႆႉၼႃႇ ၶဝ်ႈသၢၼ်ၼႃႇ ၶဝ်ႈပိူၵ်ႇၶဝ်ႁေဝႆႉလႄႈ မီးဝႆႉလေႃႉၶဝ်ၵေႃႈ ၾႆးၽဝ် မၼ်းမႆႈမူတ်းၶႃႈ မိူဝ်ႈၼၼ်ႉ ၶဝ်ၾႆးၽဝ်ဝႆႉ ဝူဝ်းၶဝ်ၵေႃႈ မီးတူဝ်ၶႃႈ ဝူဝ်းၶဝ်ၼႆႉၵေႃႈ ၶဝ်တေဢဝ်ၵႂႃႇၵိၼ်မူတ်း ၵႂႃႇႁဵတ်းႁိုဝ်မူတ်းၵေႃႈ ဝူဝ်းၼႆႉ မီးတူဝ်ၶႃႈ ၵိုတ်းလေႃႉဝႆႉ ၵိုတ်းယုင်ႈမၼ်းၼႃႇ ၶူဝ်းမၼ်းၵေႃႈ ဢွၵ်ႇမႃးမိူဝ်ႈမိူဝ်ႈႁဵတ်းၼႆၶႃႈ ၶူဝ်းၼုင်ႈၶူဝ်းဝႆႉၵေႃႈ မီးယူႇ ႁဵတ်းၼၼ်ၵေႃႈ ၸိူင်ႉႁိုဝ်ၵေႃႈယႃႇ ဢိင်ဢဝ်ၶေႃႈမုၼ်း ဢၼ်ႁဝ်းၶႃႈလႆႈလူင်းပိုၼ်ႉတီႈ ႁူပ်ႉႁၼ်မႃးသေ မိူင်းတႆးႁဝ်းၶႃႈၼႆႉ ဝၢႆးဢဝ်ၵွၼ်းၶေႃ ႁူမ်ႈမိူင်းမၢၼ်ႈ တူင်ႇပဵင်းယဝ်ႉ 4 ပီ တင်ႈတႄႇပီ 1952 သိုၵ်းမၢၼ်ႈတႄႇၶိုၼ်ႈမႃးၼႂ်းမိူင်းတႆး ၵူၼ်းမိူင်းတႆးလႆႈႁူပ်ႉႁၼ် လႆႈႁူပ်ႉၺႃးလွင်ႈၶီႇၼဵၵ်းတဵၵ်းတဵင် တင်ႈတႄႇမိူဝ်ႈၼၼ်ႉမႃးတေႃႇထိုင်ယၢမ်းလဵဝ် သိုၵ်းမၢၼ်ႈၶႃႈႁႅမ်လူလၢႆၵၼ်ႉၸၼ်ၵူၼ်းမိူင်းတႆးမႃး ဢမ်ႇထၢတ်ႇဢမ်ႇဝၢႆးလႄႈ ၵူၼ်းမိူင်းတႆးတိုၼ်းမၵ်းမၢႆၸုမ်းသိုၵ်းမၢၼ်ႈ ပဵၼ်ၸုမ်းသိုၵ်းမိူၵ်ႈသိုၵ်းလိူင်ႇမႃး။ ၸိူဝ်းၼႆႉပဵၼ်ၵွပ်ႈသိုၵ်းမၢၼ်ႈႁူၵ်းႁၢႆႉ ပိၵ်ႉၶၢဝ်ႇပိၵ်ႉငၢဝ်း ပိၵ်ႉႁူပိၵ်ႉတႃၵူၼ်းမိူင်းတႆးသေ ၶီႇၼဵၵ်းတဵၵ်းတဵင်မႃး ၵၼ်ႉၸၼ်ၶႃႈတၢႆဢဝ်လၢႆၶူဝ်းၶွင်ၵူၼ်းမိူင်းတႆးမႃး ၶၢဝ်းတၢင်း 70 ပီပၢႆ။ မိူဝ်းၼႃႈထႃႈပၢႆမႃး သင်ဝႃႈသိုၵ်းမၢၼ်ႈၸိူဝ်းၼႆႉ တိုၵ်ႉသိုပ်ႇမီးယူႇၼႂ်းမိူင်းတႆးထႅင်ႈၼႆၸိုင် ၶဝ်တေဢမ်ႇၵၼ်ႉၸၼ်လူလၢႆ ဢမ်ႇဢဝ်တၢႆၽဵဝ်ႈမူၺ်ႉၵူၼ်းမိူင်းတႆးထႅင်ႈၼႆ ၽႂ်တေႁတ်းႁပ်ႉပၢၵ်ႇလႆႈ။ ၵွပ်ႈၼၼ် သင်သိုၵ်းမၢၼ်ႈတိုၵ်ႉမီးယူႇ တိုၵ်ႉသိုပ်ႇမိူၵ်ႈမႂ်ႈၵႂႃႇယူႇၸိူင်ႉၼႆၼႆၸိုင် ဢမ်ႇၵွမ်ႉၵႃႈတႆးၵူၺ်း ပႃးၸဵမ်တၢင်ႇၸၢဝ်းၶိူဝ်း ၸိူဝ်းယူႇၼိူဝ်ၽႅၼ်ႇလိၼ်မိူင်းႁူမ်ႈတုမ် ၶၢင် ယၢင်း ၶျၢင်း တႆး မွၼ်း ရၶႅင်ႇၵေႃႈ တေဢမ်ႇၺႃးၽဵဝ်ႈမူၺ်ႉမွတ်ႇႁၢႆၵႂႃႇၼိူဝ်ၽႅၼ်ႇလိၼ်လုမ်ႈၾႃႉၼႆႉၼႆ ၽႂ်တေႁတ်းတႃႉလႆႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း Facebook Page တင်း YouTube ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။